ၸၼ် ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ လွၵ်းလၢႆးၸႂ်ႉၽႅၼ်ႇႁေႃႇလိူတ်ႈႁူဝ်လိူၼ် ႁႂ်ႈထုၵ်ႇမႅၼ်ႈၸွမ်းၼင်ႇပၢႆးယူႇလီ။ သင်ၸႂ်ႉၽႅၼ်ႇႁေႃႇလိူတ်ႈႁူဝ်လိူၼ် ဢမ်ႇထုၵ်ႇမႅၼ်ႈ ဢမ်ႇလုမ်းလႃးၶိူင်ႈဢင်ႇၵႃႇၼႆၸိုင် တေၸၢင်ႈႁဵတ်းႁႂ်ႈႁူင်းၵိူတ်ႇလုၵ်ႈလႄႈ မူတ်ႉလုၵ်ႈၼၢင်းယိင်း တိတ်းၸပ်းၸိူဝ်ႉမႅင်းပႅၵ်ႉထီးရီးယႃးသေ ၸၢင်ႈပဵၼ်မႃးတၢင်းပဵၼ် ၵႅၼ်ႇသႃႇႁူင်းလုၵ်ႈ ၵႅၼ်ႇသႃႇမူတ်ႉလုၵ်ႈ တူၵ်းၶၢဝ်လႄႈ ႁူင်းယဵဝ်ႈၵႅၼ်းလႆႈၼႆၶႃႈဢေႃႈ။ ႁူင်းၵိူတ်ႇလုၵ်ႈၼၢင်းယိင်းၼႆႉ တိတ်းၸပ်းၸိူဝ်ႉမႅင်းပႅၵ်ႉထီးရီးယႃးလႆႈငၢႆႈ ယွၼ်ႉဝႃႈ မၼ်းယၢမ်ႈဝႆႉယူႇတႃႇသေႇ ၽွင်းလိူတ်ႈႁူဝ်လိူၼ်မႃးၼၼ်ႉ ယဵင်ႈၶႅၼ်းတိတ်းၸပ်းလႆႈငၢႆႈ လူဝ်ႇလႆႈသႂ်ႇၸႂ်လွင်ႈမူတ်းသႂ်ယူႇတႃႇသေႇ။ ဢွၼ်တၢင်းသုတ်း ပီႈၼွင်ႉႁဝ်းၶႃႈ မႃးလဵပ်ႈႁဵၼ်းႁူႉၸၵ်း ၽူႈၶူင်သၢင်ႈဢွၵ်ႇၽႅၼ်ႇႁေႃႇလိူတ်ႈႁူဝ်လိူၼ်။ ၽူႈၶူင်သၢင်ႈဢွၵ်ႇၽႅၼ်ႇႁေႃႇလိူတ်ႈႁူဝ်လိူၼ်ၼၼ်ႉ မီးၸိုဝ်ႈဝႃႈ Mary Priestley Templeton Cranmer ဢမ်ႇၼၼ်ႁွင်ႉ Mary Cranmer။ မၼ်းၼၢင်းၵိူတ်ႇမိူဝ်ႈပီ 1912 တီႈမိူင်းမွၼ်ႇရူဝ်ႇ ၽၢႆႇပွတ်းႁွင်ႇၶွင် ၵရူဝ်ႇရိၼ်း ၼႂ်းမိူင်းဢမေႇရိၵၢၼ်ႇ။ မၼ်းၼၢင်းယဝ်ႉသၢၼ်ႉသွမ်ႇတီႈ Harvard University Washington။ မၼ်းၼၢင်းပဵၼ်ၵူၼ်းဢၼ်မီးတၢင်းဝူၼ်ႉတႃႇၶႂ်ႈၶူင်သၢင်ႈလွင်ႈမႂ်ႇမႂ်ႇမႃးသေမိူဝ်ႈလဵၵ်ႉ။ မၼ်းၼၢင်းႁၼ်ထိုင်ပၼ်ႁႃလႄႈ တၢင်းလူဝ်ႇၼၢင်းယိင်းႁဝ်းၶႃႈသေ လႆႈၶူင်သၢင်ႈဢွၵ်ႇၽႅၼ်ႇႁေႃႇလိူတ်ႈႁူဝ်လိူၼ် မိူဝ်ႈပီ 1920 လႄႈ ၸႂ်ႉတိုဝ်းမႃးမိူဝ်ႈပီ 1956။ မၼ်းၼၢင်းၶူင်သၢင်ႈၽႅၼ်ႇႁေႃႇလိူတ်ႈႁူဝ်လိူၼ်သေဢမ်ႇၵႃး ယင်းၶူင်သၢင်ႈဢွၵ်ႇပႃး ၽႅၼ်ႇၸေႈ ထိသူႉ ဢၢင်ႇဢၢပ်ႇၼမ်ႉ ႁွင်ႈၼမ်ႉလႄႈ ၶူင်သၢင်ႈၶူဝ်းလဵင်းၸိူဝ်းၼႆႉပႃး။ တႃႇတေလႆႈၶႂၢင်ႉၶူင်သၢင်ႈဢွၵ်ႇၽႅၼ်ႇႁေႃႇလိူတ်ႈႁူဝ်လိူၼ်ၼႆႉၼႆ မၼ်းၼၢင်းလႆႈၶတ်းၸႂ် သူၼ်းတုမ်တႄႉတႄႉဝႃႈဝႃႈၼႆယဝ်ႉ။ လွၵ်းလၢႆးၸႂ်ႉၽႅၼ်ႇႁေႃႇလိူတ်ႈႁူဝ်လိူၼ် ႁႂ်ႈထုၵ်ႇမႅၼ်ႈၸွမ်းပၢႆးယူႇလီ။ ၼိုင်ႈ၊ လၢႆႈပၼ်ၽႅၼ်ႇႁေႃႇလိူတ်ႈႁူဝ်လိူၼ် ဝၢႆးသေသႂ်ႇယဝ်ႉ 3 ၸူဝ်ႈမူင်း ဢမ်ႇၼၼ် 4 ၸူဝ်ႈမူင်း ဝၼ်းထူၼ်ႈႁႅၵ်ႈၶွင်လိူတ်ႈႁူဝ်လိူၼ်ၼၼ်ႉ သင်လိူတ်ႈႁူဝ်လိူၼ်မႃးၼမ်ၼႆ ႁႂ်ႈလၢႆႈပၼ် 2 ၸူဝ်ႈမူင်းၼိုင်ႈပွၵ်ႈ။ ၵူၼ်းၵေႃႉဢၼ်လိူတ်ႈႁူဝ်လိူၼ်မႃးၼမ်ၼၼ်ႉၵေႃႈ မိူၼ်ၵၼ် လၢႆႈပၼ် 2 ၸူဝ်ႈမူင်းၼိုင်ႈပွၵ်ႈ။ မၢင်ၸိူဝ်းၸႂ်ႉၽႅၼ်ႇႁေႃႇလိူတ်ႈႁူဝ်လိူၼ်ဢၼ်ၼႃသေ ဝူၼ်ႉဝႃႈၶၢမ်ႇလႆႈႁိုင် ဢမ်ႇလူဝ်ႇလၢႆႈပၼ်လၢႆလၢႆပွၵ်ႈ။ ၵူၺ်းၵႃႈ ၵၢၼ်တီႈပွႆႇႁႂ်ႈလိူတ်ႈမီးဝႆႉတီႈၽႅၼ်ႇႁေႃႇလိူတ်ႈႁူဝ်လိူၼ် ပဵၼ်ၶၢဝ်းႁိုင်ၼၼ်ႉ တေႁဵတ်းႁႂ်ႈႁူင်းလုၵ်ႈၼၢင်းယိင်းပိူဝ်ႉယမ်သေ ၸၢင်ႈႁဵတ်းႁႂ်ႈႁူင်းၵိူတ်ႇလုၵ်ႈၼၢင်းယိင်းႁဝ်းၶႃႈ တိတ်းၸပ်းၸိူဝ်ႉမႅင်းပႅၵ်ႉထီးရီးယႃးသေ ပဵၼ်မႃးတၢင်းပဵၼ်တူၵ်းၶၢဝ် ႁူင်းယဵဝ်ႈၵႅၼ်း ၶႅၼ်ႇသႃႇတီႈႁူင်းၵိူတ်ႇလုၵ်ႈလႄႈ ၶႅၼ်ႇသႃႇမူတ်ႉလုၵ်ႈလႆႈ ဢမ်ႇဝႃႈတေပဵၼ်ၽႅၼ်ႇၼႃႁိုဝ်ၽႅၼ်ႇမၢင် တိုၼ်းလူဝ်ႇလႆႈလၢႆႈပၼ်။ သွင်၊ လိူၵ်ႈၸႂ်ႉၽႅၼ်ႇႁေႃႇလိူတ်ႈႁူဝ်လိူၼ် ဢၼ်ၵိုင်ႇငၢမ်ႇၸွမ်းတူဝ်ၸဝ်ႈၵဝ်ႇ။ ပေႃးပဵၼ်ၵူၼ်းလိူတ်ႈႁူဝ်လိူၼ်မႃးၼမ်ၼႆ ႁႂ်ႈၸႂ်ႉၽႅၼ်ႇႁေႃႇလိူတ်ႈႁူဝ်လိူၼ်ဢၼ်ၼႃ၊ သင်မႃးဢေႇၼႆ ၸႂ်ႉပၼ်ဢၼ်မၢင် ယွၼ်ႉဝႃႈၵေႃႉၼိုင်ႈလႄႈၵေႃႉၼိုင်ႈ မၼ်းဢမ်ႇမိူၼ်ၵၼ်။ တူၺ်းတၢင်းယၢဝ်း တၢင်းပွတ်း တၢင်းၵႂၢင်ႈလႄႈ တၢင်းၼႃ ႁႂ်ႈၵိုင်ႇငၢမ်ႇၸွမ်းတူဝ်ၸဝ်ႈၵဝ်ႇ။ ပေႃးၵေႃႉလဵၵ်ႉသေ ၸႂ်ႉဢၼ်ၵႂၢင်ႈၼႆ တေၸၢင်ႈႁဵတ်းႁႂ်ႈတီႈၶႃၼိပ်ႇပဵၼ်ႁွႆးၸဵပ်းႁွႆးယဵၼ်းလႆႈၼႆၶႃႈဢေႃႈ။ သၢမ်၊ ယႃႇဢဝ်ၽႅၼ်ႇႁေႃႇလိူတ်ႈႁူဝ်လိူၼ် ဝႆႉၼႂ်းႁွင်ႈဢၢပ်ႇၼမ်ႉ ဢမ်ႇၼၼ် ႁွင်ႈထၢင်ၽၢႆႇ ယွၼ်ႉဝႃႈၼႂ်းႁွင်ႈၼမ်ႉမီးဢၢႆၼမ်ႉ ပိၵ်ႉသမ်ႉဝႃႈဢဝ်သႂ်ႇၸႃႉသေ ဝႆႉတီႈသုင်သေတႃႉၵေႃႈ ၽႅၼ်ႇႁေႃႇလိူတ်ႈႁူဝ်လိူၼ် ယင်းတေၸၢင်ႈသိုမ်းယမ်းလႆႈလႄႈ သုပ်ႇဢဝ်ဢၢႆၼမ်ႉလႆႈ။ သင်ၽႅၼ်ႇႁေႃႇလိူတ်ႈႁူဝ်လိူၼ် သိုမ်းယမ်းယဝ်ႉၼႆ ၽွင်းဢဝ်မႃးၸႂ်ႉၼၼ်ႉ တေၸၢင်ႈတိတ်းၸပ်းၸိူဝ်ႉမႅင်းလႆႈ။ တႃႇပၢႆးယူႇလီ တွၼ်ႈတႃႇၼၢင်းယိင်းၼၼ်ႉ တေလႆႈဢဝ်ၽႅၼ်ႇႁေႃႇလိူတ်ႈႁူဝ်လိူၼ် ဝႆႉတီႈၼႂ်းတူႈသိူဝ်ႈၶူဝ်း ဢမ်ႇၼၼ် ၼႂ်းႁွင်ႈၼွၼ်း။ သီႇ၊ ယႃႇလိုမ်းတူၺ်းဝၼ်းမူတ်းဢႃႇယု ၶွင်ၽႅၼ်ႇႁေႃႇလိူတ်ႈႁူဝ်လိူၼ်။ ၽႅၼ်ႇႁေႃႇလိူတ်ႈႁူဝ်လိူၼ်ၼႆႉ မိူၼ်ၵၼ်တင်းၶူဝ်းၸႂ်ႉလႄႈ တၢင်းၵိၼ်တၢင်းယႅမ်ႉ မီးဝၼ်းမူတ်းဢႃႇယုလႆႈမိူၼ်ၵၼ်။ ပေႃးဢဝ်ဢၼ်ဝၼ်းမူတ်းဢႃႇယုၼၼ်ႉမႃးၸႂ်ႉၼႆၸိုင် တေပဵၼ်တၢင်းပဵၼ်တူၵ်းၶၢဝ်လႄႈ ၶုမ်ႈၶုမ်ႈၵၢႆႇၵၢႆႇ တီႈၶိူင်ႈဢင်ႇၵႃႇသေ မီးတုမ်ႇလႅင်ဢွၵ်ႇမႃးလႆႈ။ ႁႃႈ၊ လၢင်ႉမိုဝ်းလႄႈၶိူင်ႈဢင်ႇၵႃႇ ၵွၼ်ႇတေသႂ်ႇၽႅၼ်ႇႁေႃႇလိူတ်ႈႁူဝ်လိူၼ်လႄႈ ဝၢႆးသႂ်ႇၽႅၼ်ႇႁေႃႇလိူတ်ႈႁူဝ်လိူၼ် တႃႇႁႄႉၵင်ႈဢမ်ႇႁႂ်ႈၸိူဝ်ႉမႅင်းၶဝ်ႈၵႂႃႇယူႇၼႂ်းၽႅၼ်ႇႁေႃႇလိူတ်ႈႁူဝ်လိူၼ် လူဝ်ႇႁဵတ်းပၼ်လွင်ႈမူတ်းသႂ်ယူႇတႃႇသေႇ။ ႁူၵ်း၊ ၸႂ်ႉၸေႈဢမ်ႇၼၼ် ထိသူႉ ၸဵတ်ႉပၼ်တီႈၶိူင်ႈဢင်ႇၵႃႇယူႇတႃႇသေႇ။ ဝၢႆးသေၶဝ်ႈႁွင်ႈၼမ်ႉယဝ်ႉၼၼ်ႉ ယႃႇႁႂ်ႈၶိူင်ႈဢင်ႇၵႃႇပိူဝ်ႉယမ်။ ၸဵတ်း၊ ယႃႇပႅတ်ႈၽႅၼ်ႇႁေႃႇလိူတ်ႈႁူဝ်လိူၼ် လူင်းၼႂ်းထၢင်ၽၢႆႇ တေၸၢင်ႈၵႂႃႇပိၵ်ႉပႅတ်ႈသေ ႁဵတ်းႁႂ်ႈၼမ်ႉဢမ်ႇလႆလႆႈ။ သင်ပဵၼ်ၼၼ်မႃးၼႆ တေပဵၼ်တီႈဢၼ်ၽႄႈၸိူဝ်ႉမႅင်းလႆႈ။ ပႅတ်ႇ၊ သင်တေပႅတ်ႈၽႅၼ်ႇႁေႃႇလိူတ်ႈႁူဝ်လိူၼ်ၼႆ တေလႆႈၵဵၼ်သႂ်ႇၸေႈ ထိသူႉ ဢမ်ႇၼၼ် ၵဵၼ်သႂ်ႇထူင်ယၢင်မတ်ႉယဝ်ႉသေ ၸင်ႇၵွႆႈပႅတ်ႈ ၼင်ႇႁိုဝ်တေဢမ်ႇႁဵတ်းႁႂ်ႈၸိူဝ်ႉမႅင်းပႅၵ်ႉထီးရီးယႃး ၽႄႈၸွမ်းႁိမ်းႁွမ်းလႄႈ သိင်ႇဝႅတ်ႉလွမ်ႉ။ ၵဝ်ႈ၊ သင်ၸႂ်ႉယဝ်ႉ မီးၽၢင်ႁၢင်ႈၶုမ်ႈၵၢႆႇလႄႈ မီးတုမ်ႇလႅင်တီႈၶိူင်ႈဢင်ႇၵႃႇၼႆ ႁႂ်ႈၵႂႃႇၸႂ်ႉၽႅၼ်ႇႁေႃႇလိူတ်ႈႁူဝ်လိူၼ် တၢင်ႇဢၼ်ၵမ်းလဵဝ် ဢမ်ႇၼၼ် ဢဝ်ယႃႈယႃဢၼ်မီးၸိုဝ်ႈဝႃႈ ဝႃႇသလိၼ်း တႃးတီႈႁိမ်းၶိူင်ႈဢင်ႇၵႃႇ ၵွၼ်ႇတေသႂ်ႇၽႅၼ်ႇႁေႃႇလိူတ်ႈႁူဝ်လိူၼ် တေၸွႆႈႁႂ်ႈဢမ်ႇမီးတုမ်ႇလႅင်လႄႈ ၶုမ်ႈၵၢႆႇလႆႈ။ 10 သႂ်ႇပၼ်ၵူၼ်ႈၼႂ်းဢၼ်မၢင်ႇ ဢၼ်လူမ်ႈ တႃႇႁႂ်ႈလႆႈလူမ်းၶဝ်ႈဢွၵ်ႇလီသေ ဢမ်ႇၶူမ်းၵၢႆႇလႄႈ ဢမ်ႇမီးတုမ်ႇလႅင်တီႈၶိူင်ႈဢိင်ႇၵႃႇၼႆၶႃႈဢေႃႈ။